ၶၢဝ်ႇ တႃႇဢွင်ႇပေႉပၢင်လိူၵ်ႈတင်ႈ သိုၵ်းမၢၼ်ႈၽႅၼ်ၵၢၼ် ပွႆႇပၼ်ၵူၼ်းတူၵ်းႁွၵ်ႈ 8000 ၵေႃႉပၢႆ။ တူင်ႉတၵ်ႉမႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းသုၵ်း ႁူပ်ႉထူပ်းၵၼ်တင်းၶၢဝ်ႇလၢဝ်ဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇတေဢဝ်တင်းၶၢဝ်ႇငၢဝ်းလီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ သီႇႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ တႃႇဢွင်ႇပေႉပၢင်လိူၵ်ႈတင်ႈ သိုၵ်းမၢၼ်ႈၽႅၼ်ၵၢၼ် ပွႆႇပၼ်ၵူၼ်းတူၵ်းႁွၵ်ႈ 8000 ၵေႃႉပၢႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈႁူမ်ႈသိုၵ်းပဢူဝ်း လႄႈ ၸုမ်းလုၵ်ႉၽိုၼ်ႉၶဝ် လႆႈပဵၼ်ပၢင်တိုၵ်းၵၼ် ၼႂ်းၵႄႈလႅၼ်လိၼ်ၽၢႆၶုၼ် ပၢင်လွင်းႁၢဝ်ႈႁႅင်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်း KIA တီႉၺွပ်းၵူၼ်း 40 ၵေႃႉပၢႆ တီႈထုင်ႉလွႆႁူဝ်သိူဝ် ၵူၼ်းတီႈႁိူၼ်းလႆႈၵႂႃႇထုတ်ႇတူဝ်ၶိုၼ်း။ ႁူဝ်ၶေႃႈၶၢဝ်ႇထီႉသီႇ ႁိူၼ်းတိုၵ်ႈသုင် တီႈႁွင်ႇၵွင်ႇသၢမ်လင် ထုၵ်ႇၾႆးမႆႈ မီးၵူၼ်းတၢႆ 44 ၵေႃႉ ၼႆ သီႇႁူဝ်ၶေႃႈၶၢဝ်ႇၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ မိူဝ်ႈၼႂ်းဝၼ်းထီႉ 26 ယၢမ်းၵၢင်ၶမ်ႈ 8 မူင်း သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၸွမ်းၼင်ႇၶေႃႈပူင်မီးဝႆႉၼၼ်ႉသေ ပၵ်းပိူင်ၾိင်ႈမိူင်း မၢတ်ႈတႃ 401 တွၼ်ႈၽႄ 1 မီးဝႆႉၼၼ်ႉ ၸင်ႇလႆႈလူတ်းယွၼ်ႇ တူတ်ႈတၢမ်ႇတၢင်းၽိတ်း ၵူၼ်းၸိူဝ်းၺႃးတီႉၺွပ်းဝႆႉ လူၺ်ႈမၢတ်ႈတႃ 505 ၼၼ်ႉၶိုၼ်းၼႆသေ ဢွၵ်ႇမႃးပိုၼ်ၽၢဝ်ႇဝႆႉသၢမ်ၽိုၼ်။ ၼႂ်းလိၵ်ႈပိုၼ်ၽၢဝ်ႇဝႆႉသၢမ်ၽိုၼ်ၼႂ်းၼၼ်ႉ တိုၼ်းတႅမ်ႈဝႆႉပႃးဝႃႈ ၸမ်ထိုင်ဝၼ်းပၢင်လိူၵ်ႈတင်ႈယဝ်ႉသေ ၼင်ႇႁိုဝ်ၵူၼ်းမိူင်းၵူႈၵေႃႉ တေမီးသုၼ်ႇပၼ်သဵင်ၵၢင်ၸႂ်လႆႈၼၼ်ႉ ၸင်ႇလႆႈလူတ်းယွၼ်ႇတူတ်ႈတၢမ်ႇ ၵူၼ်းၸိူဝ်းၺႃးတီႉၺွပ်းယိုတ်းၶွၵ်ႈဝႆႉ လူၺ်ႈတၢင်းၽိတ်း ယႃႉသရေႇၼႃႈတႃၸိုင်ႈမိူင်း မၢတ်ႈတႃ 505 ၵႃႈၵီႈၸိူဝ်းၼၼ်ႉဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇသၢမ်ၽိုၼ်ၼၼ်ႉ တႃႇၽိုၼ်ၼိုင်ႈ သိုၵ်းမၢၼ်ႈပွႆႇပၼ်ၵူၼ်းၶွၵ်ႈ 724 ၵေႃႉ၊ ထႅင်ႈၽိုၼ်ၼိုင်ႈသမ်ႉ လူတ်းယွၼ်ႇတူတ်ႈတၢမ်ႇပၼ် 2361 ၵေႃႉလႄႈ ထႅင်ႈၽိုၼ်ၼိုင်ႈတႄႉ တႅမ်ႈဝႆႉဝႃႈ ၵိုတ်းလွင်ႈၵူတ်ႇထတ်းဢမူႉ 505 ၸိူဝ်းတိုၵ်ႉၺႃးၵူတ်ႇထတ်းယူႇၸိူဝ်းၼၼ်ႉဝႃႈၼႆ။ ၸိူဝ်းၶဝ်သွင်သႅၼ်းၼႆႉတႄႉ ၸွင်ႇတေပူၼ်ႉလွတ်ႈဢွၵ်ႇၶွၵ်ႈမႃးတႄႉ ဢမ်ႇပႆႇႁူႉလႆႈတႄႉတေႃႈ တိုၵ်ႉၸွပ်ႇတူၺ်းယူႇ။ သိုၵ်းမၢၼ်ႈပူတ်းပွႆႇတူတ်ႈတၢမ်ႇၵူၼ်းၺႃးဢဝ်လိူင်ႈဝႆႉ လူၺ်ႈ 505 ၵမ်းၼႆႉ တင်းမူတ်းပဵၼ် 8665 ၵေႃႉ ပဵၼ်ၵူၼ်းၸိူဝ်းတူၵ်းဝႆႉယူႇၸွမ်းၶွၵ်ႈၶင်ဢွၼ်ႇ ႁွင်ႇလူင် ႁူင်းပလိၵ်ႈၵူႈတီႈ ပတ်းပိုၼ်ႉတူဝ်မိူင်း။ မၢတ်ႈတႃ 505 ၵႃႈၵီႈၼႆႉ မၢႆထိုင်ၽူႈမီးၸိုဝ်ႈသဵင်လိုဝ်းလင်ၼၼ်ႉ ဢၢင်ႈၸိုဝ်ႈသဵင်ၸဝ်ႈၵဝ်ႇသေ ဢမ်ႇၼပ်ႉယမ်ၸဝ်ႈၼႃႈတီႈပုၼ်ႈၽွၼ်း တပ်ႉလိၼ် တပ်ႉၼမ်ႉ တပ်ႉလူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ် ယႃႉၸိုဝ်ႈသဵင် ဢမ်ႇၼၼ် ႁဵတ်းႁၢႆႉပၢႆႉသီတေႃႇ တပ်ႉသိုၵ်း လိၼ် ၼမ်ႉ လူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ် ႁဵတ်းႁႂ်ႈၼႃႈတီႈၵၢၼ်ငၢၼ်း တပ်ႉသိုၵ်း လိၼ် ၼမ်ႉ လူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉ ၵၢတ်ႈၵိုတ်းလူႉၵႂႃႇ ၸဵမ်ၸိူဝ်းၼႆႉ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းၸိူဝ်းဢၼ်ၺႃးတီႉၺွပ်း ၶၢင်ၽွင်းပၢင်ၼႄၵၢင်ၸႂ် တေႃႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း တင်ႈတႄႇဢဝ်ပီ 2021 မႃး တေႃႇထိုင်ယၢမ်းလဵဝ်ၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ သိုၵ်းမၢၼ်ႈႁူမ်ႈ PNO လႄႈ ၸုမ်းလုၵ်ႉၽိုၼ်ႉၶဝ် လႆႈပဵၼ်ပၢင်တိုၵ်း ၼႂ်းၵႄႈလႅၼ်လိၼ်ၽၢႆၶုၼ် ပၢင်လွင်းႁၢဝ်ႈႁႅင်း။ ၶၢဝ်ႇဝၼ်းထီႉ 26 လိူၼ်ထူၼ်ႈ 11 2025 ပွတ်းၼႂ်းၵႄႈလႅၼ်လိၼ်ၸၢပ်ႈၽၢႆၶုၼ် ပၢင်လွင်း ၸိုင်ႈတႆးပွတ်းၸၢၼ်းၼၼ်ႉ ယွၼ်ႉဝႃႈ ၽၢႆႇသိုၵ်းမၢၼ်ႈ လႄႈ သိုၵ်း PNO ထႅမ်ႁႅင်းသိုၵ်းၶဝ်ႈမႃးလႄႈ လႆႈပဵၼ်ပၢင်တိုၵ်းႁၢဝ်ႈႁႅင်းမႃးၼႆ လႅင်ႇၶၢဝ်ႇသိုၵ်းလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ၽူႈမီးပုၼ်ႈၽွၼ်းၽၢႆႇသိုၵ်းၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႆႉ ၵမ်းၵမ်းသိုပ်ႇယိုဝ်းၵွင်ႈလူင်တိူဝ်းမႃးဢေႃႈ။ တႄႇတွၼ်ႈယၢမ်းၵၢင်ဝၼ်းမႃး တေႃႇထိုင်ယၢမ်းလဵဝ်ၼႆႉ ပၢင်တိုၵ်းတိုၵ်ႉပဵၼ်ဝႆႉယူႇၶႃႈ လၢတ်ႈၼႄၼင်ႇၼႆ။ ဝၼ်းထီႉ 26 လိူၼ်ထူၼ်ႈ 11 2025 ၼႆႉ ယွၼ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်း လုၵ်ႉတၢင်းၸိူဝ်းၼႃႈတီႈ ဢၼ်ၶဝ်ပၵ်းသဝ်းဝႆႉၼၼ်ႉလႄႈ ထူဝ်းသိုၵ်းၶိုၼ်ႈမႃး တၢင်းၸိူဝ်းႁိမ်းဝၢၼ်ႈသွင်ပွင်း ဢၼ်တိတ်းၸပ်းၵၼ်တင်းလႅၼ်လိၼ်ၽၢႆၶုၼ်ပၢင်လွင်းၼၼ်ႉလႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉယူႇဝႃႈၼႆ။ တႄႇဢဝ်မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 2025 ၼၼ်ႉမႃး သိုၵ်းမၢၼ်ႈ လႄႈ သိုၵ်းပျီႇတူႉၸိတ်ႉပဢူဝ်း PNO ထူဝ်းၼႃႈသိုၵ်းၶိုၼ်ႈမႃး တၢင်းပွတ်းလႅၼ်လိၼ်ၽၢႆၶုၼ် လႄႈ ပၢင်လွင်းၼၼ်ႉ တင်းၼမ်သေ လႆႈပဵၼ်ပၢင်တိုၵ်းၵၼ်မႃးၵူႈဝၼ်းဝႃႈၼႆ။ ၸဵမ်မိူဝ်ႈၼၼ်ႉ လႆႈမႃး 2 လိူၼ်ပၢႆယဝ်ႉ ၶဝ်ၼႆႉ ၵမ်းထွႆၵမ်းၶိုၼ်ႈမႃးယူႇႁဵတ်းၼႆသေ မိူၼ်ၼင်ႇၽၢႆႇႁဝ်းၶႃႈ ၵႅတ်ႇၶႄတူဝ်ၵဝ်ႇဝႆႉယူႇၸိူင်ႉၼၼ်ဝႃႈၼႆ။ ၽၢႆႇတပ်ႉသိုၵ်း တိုၵ်ႉၶိုင်ပွင်ၵေႃႇပၢင်တိုၵ်း တႃႇသိမ်းဢဝ်ၼႃႈလိၼ် ၼႂ်းၸႄႈဝဵင်းၽၢႆၶုၼ် တႃႇပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းဝၼ်းၼႃႈၼၼ်ႉသေ ႁဵတ်းႁႂ်ႈၵူၼ်းမိူင်း ဢၼ်ယူႇၼႂ်းၵႄႈလႅၼ်လိၼ်ၽၢႆၶုၼ်ပၢင်လွင်းၼၼ်ႉ ဢမ်ႇယွမ်း 10 ဝၢၼ်ႈ ႁူဝ်ၵူၼ်းမွၵ်ႈ 5000 ၵေႃႉပၢႆ လႆႈဢွၼ်ၵၼ်ငိူင်ႉၶၢႆႉပၢႆႈၽေးပၢင်တိုၵ်း ယွၼ်ႉၸုမ်းသိုၵ်းၶဝ် မီးလွင်ႈယိုဝ်းမၢၵ်ႇလူင်သႂ်ႇၵၼ်ႁၢဝ်ႈႁႅင်းၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 11 ယၢမ်းဝၢႆးဝၼ်းၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈ လႄႈ PNO ၶဝ် လႃႈလီႈလၢမ်းယိုဝ်းမွၵ်ႇၵွင်ႈလူင်သေ ႁဵတ်းႁႂ်ႈမၢၵ်ႇတူၵ်းသႂ်ႇၼၢင်းယိင်း ၸိူဝ်းႁဵတ်းၵၢၼ်ဝႆႉတီႈၼႂ်းသူၼ် ႁိမ်းဝၢၼ်ႈဝေႃႉယၼ်ႇၼၼ်ႉ တၢႆထင်တီႈၵႂႃႇသၢမ်ၵေႃႉ လႄႈ မၢတ်ႇၸဵပ်းၼိုင်ႈၵေႃႉဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇထီႉသၢမ် ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ သိုၵ်း KIA တီႉၺွပ်းၵူၼ်း 40 ပၢႆ တီႈထုင်ႉလွႆႁူဝ်သိူဝ် ၵူၼ်းတီႈႁိူၼ်းလႆႈၵႂႃႇထုတ်ႇတူဝ်ၶိုၼ်းၼႆၶႃႈ။ သိုၵ်းၶၢင် KIA ႁူမ်ႈတင်းသိုၵ်း PDF တီႉၺွပ်းၵူၼ်းၼုမ်ႇၼႂ်းပိုၼ်ႉတီႈ 40 ၵေႃႉ တီႈၼႂ်းထုင်ႉလွႆႁူဝ်သိူဝ် ၸႄႈဝဵင်းမၢၼ်ႈၸႄႈ မိူင်းၶၢင်သေ ၸႂ်ႉၵူၼ်းႁိူၼ်းၶဝ် ဢဝ်ငိုၼ်းၵႂႃႇထုတ်ႇတူဝ်ၶိုၼ်း။ ၵူၼ်းၸၢႆးဢၼ်ထုၵ်ႇတီႉၺွပ်းၵႂႃႇၼၼ်ႉ ပဵၼ်ၵူၼ်းၸၢႆးဢႃႇယုၼႂ်းၵႄႈ 18 ထိုင် 45 ပီ ပဵၼ်ၵူၼ်းတၢင်းဝၢၼ်ႈသွၼ်း ၵွင်းၼွင် ဝၢၼ်ႈၸၢင်ႉ ၼွင်ၸွၼ်း ၼွင်မူၼ်း ၼမ်ႉႁီး ဢၼ်မီးၼႂ်းထုင်ႉလွႆႁူဝ်သိူဝ် 40 ၵေႃႉ တီႉၺွပ်းၵုမ်းၶင်ဝႆႉတီႈ ႁူင်းၵဵပ်းၶူဝ်းၶွင် မၢၼ်ႈသွၼ်း ၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼၼ်ႉဝႃႈၼႆ။ ၵူၼ်းၸၢႆးပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ လွင်ႈဢၼ်ၶဝ်တီႉၺွပ်းၵႂႃႇၼႆႉ ဢမ်ႇၸႂ်ႈဝႃႈ ယွၼ်ႉမီးလွင်ႈတၢင်းၵဵဝ်ႇၶွင်ႈၵၼ် တင်းယႃႈမဝ်းၵမ် မၼ်းတေပဵၼ်ၶဝ်တီႉၺွပ်းၵူၼ်းၵႂႃႇတႃႇႁၢပ်ႇၵၢၼ်သိုၵ်း။ ၼႂ်းၵူၼ်း 40 ၵေႃႉဢၼ်ပႃးၵႂႃႇၼၼ်ႉ ပဵၼ်ၵူၼ်းၼုမ်ႇတႆးၵမ်ႈၼမ်ဝႃႈၼႆ။ မိူၼ်ၼင်ႇၼႆ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 11 2025 ယၢမ်းၵၢင်ၼႂ် မွၵ်ႈ 10 မူင်းၵေႃႈ သိုၵ်းၶၢင် KIA ပႂ်ႉတီႉၺွပ်းၵူၼ်း ၼိူဝ်သဵၼ်ႈတၢင်းလူင် ၼႂ်းၵႄႈဝၢၼ်ႈႁၢင်ၵၢမ်း လႄႈ ဝၢၼ်ႈမႅင်ႇ ဢၼ်မီးၼႂ်းဢိူင်ႇမၢၼ်ႈသွၼ်း ၵူၺ်းၵႃႈ တီႉၺွပ်းၵႂႃႇလၢႆၵေႃႉ ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်းႁူဝ်ယွႆႈမၼ်း။ ၵူၼ်းၸၢႆးပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၶဝ်တႄႇတီႉၺွပ်းၵႂႃႇၼၼ်ႉ တေပဵၼ်မိူဝ်ႈၼႂ်းဝၼ်းထီႉ 24 ထိုင်ဝၼ်းထီႉ 25 ၼႂ်း 2 ဝၼ်းၼႆႉ ၶဝ်ပႂ်ႉတီႉၺွပ်းၸွမ်းတၢင်း ထိုင်မိူဝ်ႈၼႆႉ ၶဝ်ပႆႇပွႆႇပၼ်ၶိုၼ်း ၵူၼ်းတီႈႁိူၼ်းၵေႃႈ ဢမ်ႇပၼ်ထူပ်း ၶဝ်ၵုမ်းၶင်ဝႆႉဝႃႈၼႆ။ လႆႈႁူႉဝႃႈ ၵူၼ်းဢၼ်တီႉၺွပ်းၵႂႃႇၼၼ်ႉ ၵူၼ်းႁိူၼ်းလႆႈဢဝ်ငိုၼ်းႁူဝ် 10 သႅၼ်ၵႂႃႇထုတ်ႇတူဝ်ၶိုၼ်း မၢင်ၸိူဝ်းၵေႃႈ ထုတ်ႇတူဝ်ဢဝ်ၶိုၼ်းလႆႈ မၢင်ၸိူဝ်းၵေႃႈ ဢမ်ႇပၼ်ထုတ်ႇ တူဝ်ၵူၼ်းလွတ်ႈဢွၵ်ႇမႃးၶိုၼ်းယူႇသေတႃႉ လူတ်ႉၶိူင်ႈတႄႉ ၶဝ်ယိုတ်းဝႆႉ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ယွၼ်ႉသိုၵ်းၶၢင်ၶဝ်တီႉၺွပ်း ၸွမ်းၵိဝ်ႇၸွမ်းတၢင်း ၼႂ်းဢိူင်ႇၼႂ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ တိုၼ်ႇသၢၼ်ႇတူၵ်းၸႂ် မႆႈၸႂ်လွင်ႈႁူမ်ႇလူမ်ႈဝႃႈၼႆ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈၶဝ်ထႅင်ႈဝႃႈ တႃႇတေၵႂႃႇႁဵတ်းၵၢၼ်ၸွမ်းႁိမ်းႁွမ်းၼႆႉၵူၺ်းၵေႃႈ ၽႂ်ဢမ်ႇႁတ်းၵႂႃႇ ဢွၼ်ၵၼ်ၵူဝ်ဝႆႉဢေႃႈ။ ၵမ်ႈၽွင်ႈဢမ်ႇႁတ်းၼွၼ်းတီႈႁိူၼ်း ၵမ်ႈၽွင်ႈၵေႃႈ ဢၢၼ်းတေငိူင်ႉပၢႆႈဢွၵ်ႇပိုၼ်ႉတီႈၵႂႃႇဝႃႈၼႆ။ လွင်ႈၼႆႉ ၽူႈတွႆႇႁွၵ်ႈၶဝ် ၵပ်းသိုပ်ႇတူၺ်းတီႈၸုမ်းသိုၵ်းၶၢင်ၵေႃႈ ၵပ်းသိုပ်ႇဢမ်ႇလႆႈ ၵူၺ်းၵႃႈ မိူဝ်ႈၵူႈပွၵ်ႈတႄႉ ၶဝ်ယၢမ်ႈတွပ်ႇတီႈၽူႈတွႆႇႁွၵ်ႈဝႃႈ ပဵၼ်ၵၢၼ်ၽူႈမီးဢႃႇၼႃႇၼႂ်းပိုၼ်ႉတီႈ ၸတ်းၵၢၼ်လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၵူၺ်းဝႃႈၼႆ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ႁွင်ႈၵၢၼ်ဢၼ်မီးပုၼ်ႈၽွၼ်းတႃႇပူၵ်းပွင်ၼႂ်းဝၢၼ်ႈၼႂ်းမိူင်းၵေႃႈ ဢမ်ႇပဵၼ်ၵၢၼ်တႄႉတႄႉ။ ဢွင်ႈတီႈဢၼ်သိုၵ်းမၢၼ်ႈတိုၵ်ႉၵုမ်းၵမ်ဝႆႉသမ်ႉ ပိူင်ပရႃႇသီႇမဵဝ်းၼိုင်ႈ၊ ဢွင်ႈတီႈဢၼ်သိုၵ်းၸၢဝ်းၶိူဝ်း ႁိုဝ်ဢမ်ႇၼၼ် ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇ PDF ၵုမ်းၵမ်ဝႆႉသမ်ႉ ပဵၼ်ထႅင်ႈပိူင်ၼိုင်ႈ။ ပိူင်ဢၼ်လႆႈဢွၵ်ႇမႃးၵေႃႈ ၵူၼ်းမိူင်းၵူၺ်းပဵၼ်ဢၼ်လႆႈထူပ်းၽေးလွင်ႈတုမ်ႉတိူဝ်ႉၵမ်းသိုဝ်ႈသေ လႆႈယၢပ်ႇၸႂ်ၸွမ်း။ ပွတ်းတၢင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်သိုၵ်းလွႆ TNLA ၵုမ်းၵမ်မႃး 2 ပီၼႆႉၵေႃႈ ဢၢင်ႈၸိုဝ်ႈဝႃႈ တႃႇပၼ်ၵၼ်ၽွင်ႈငမ်းတူဝ်ၵဝ်ႇၼႆသေ ၶိုင်ႁႃလၢႆးၵဵပ်းၶွၼ်ႇၵူၼ်းမိူင်း လၢႆးၼိုင်ႈယဝ်ႉလၢႆးၼိုင်ႈ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇလိုၼ်းသုတ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁိူၼ်းတိုၵ်းသုင်တီႈႁွင်ႇၵွင်သၢမ်လင် ထုၵ်ႇၾႆးမႆႈ မီးၵူၼ်းတၢႆ 44 ၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 11 ယၢမ်းၵၢင်ၼႂ်ၸဝ်ႉ 2 မူင်းၼၼ်ႉ ပဵၼ်လွင်ႈၾႆးထုၵ်ႇမႆႈတီႈႁိူၼ်းတိုၵ်းသုင်သၢမ်လင် ပိုၼ်ႉတီႈၼႂ်းမိူင်းႁွင်ႇၵွင်ၼၼ်ႉသေ တေႃႇထိုင်ယၢမ်းၵၢင်ၼႂ် 8 မူင်းၼၼ်ႉ ၾႆးတိုၵ်ႉမႆႈယူႇလႄႈ တိုၵ်ႉၵုမ်းၵမ်မွတ်ႇလႆႈလင်လဵဝ်ၵူၺ်းလႄႈ ႁဵတ်းႁႂ်ႈမီးၵူၼ်းတၢႆ 44 ၵေႃႉၼႆယဝ်ႉ။ ၽူႈၵွၼ်းၸႄႈဝဵင်းထၢႆႇပူဝ်ႇလၢတ်ႈဝႃႈ ဢၼ်ၾႆးမႆႈၼႆႉ ပဵၼ်ၾႆးမႆႈတီႈၸၼ်ႉႁႃႈ ပဵၼ်ဢၼ်ႁၢဝ်ႈႁႅင်းလိူဝ်သေပိူၼ်ႈ။ ၼႂ်းဝဵင်းသေ မီးၵူၼ်းတၢႆ 13 ၵေႃႉၼၼ်ႉ ပႃးၽူႈၸၢႆးသီႇၵေႃႉ ၽူႈၶႄၾႆးၼိုင်ႈၵေႃႉ ၼၢင်းယိင်းပႅတ်ႇၵေႃႉသေယဝ်ႉ မီးၵူၼ်းလႆႈမၢတ်ႇၸဵပ်း 15 ၵေႃႉ။ ဢၼ်ၽၢႆႇၶႄၾႆးၶဝ် ၶဝ်ႈၸွႆႈထႅမ်ဢဝ်လႆႈသမ်ႉ မီးၵႂႃႇ 28 ၵေႃႉၼႆယဝ်ႉ။ ၽွင်းမိူဝ်ႈလူင်းပိုၼ်ႉတီႈၸွႆႈထႅမ်ၵူၼ်းထူပ်းၽေးယူႇၼၼ်ႉ မီးၵူၼ်းလႆႈလူႉတၢႆၵႂႃႇ တီႈဢွင်ႈတီႈၾႆးမႆႈၼၼ်ႉ မီးၵဝ်ႈၵေႃႉသေ ၼႂ်းၵူၼ်းႁူၵ်းၵေႃႉဢၼ်လႆႈသူင်ႇႁူင်းယႃၼၼ်ႉ လႆႈလူႉတၢႆၵႂႃႇတီႈႁူင်းယႃသီႇၵေႃႉဝႃႈၼႆ။ ၸုမ်းၶႄၾႆး ဢႃႇယု 37 ပီ ၵေႃႉၼိုင်ႈ လႆႈၶၢတ်ႇၵၢၼ်ၵပ်းသိုပ်ႇၵႂႃႇ မိူဝ်ႈၶၢဝ်းယၢမ်း 3 မူင်း 30 မိၼိတ်ႉၼၼ်ႉ မၼ်းၸၢႆးလႆႈလူႉတၢႆၵႂႃႇ ယွၼ်ႉၾႆးမႆႈ ၽွင်းတိုၵ်ႉသွၵ်ႈႁႃၵူၼ်းၶမ်ဝႆႉၼႂ်းၾႆးၼၼ်ႉဝႃႈၼႆ။ တေႃႇထိုင်ဝၼ်းထီႉ 26 လိူၼ်ထူၼ်ႈ 11 ၼၼ်ႉ ၾႆးဢၼ်မွတ်ႇလႄႈ ၵူၼ်းၸိူဝ်းဢၼ်တိုၵ်ႉတိတ်းၶမ်ဝႆႉ မီးလၢႆၵေႃႉၼႆၼၼ်ႉ ပႆႇလႆႈႁူႉတႅတ်ႈတေႃးလႄႈ ၵူၼ်းတၢႆၵေႃႈ ၸၢင်ႈတိူဝ်းၼမ်မႃးထႅင်ႈယူႇ။ ၾၢႆႇၼွၵ်ႈႁိူၼ်းတိုၵ်းသုင် ဢၼ်ၾႆးမႆႈၼၼ်ႉ လႆႈႁၼ်ၵူၼ်းၸိူဝ်းလွတ်ႈၽေးဢွၵ်ႇမႃးၶဝ် ဢွၼ်ႁွင်ႉႁွင်ႉႁႆႈႁႆႈ မႆႈၸႂ်တႃႇၵူၼ်းၼႂ်းမုင်ႉႁေႃႁိူၼ်းၶဝ် ၸိူဝ်းတိုၵ်ႉတိတ်းၶမ်ဝႆႉၼၼ်ႉယူႇၼႆယဝ်ႉ။ လွင်ႈၼႆႉ ၶၢဝ်ႇလႃႈသုတ်း ဝၼ်းထီႉ 27 လိူၼ်ထူၼ်ႈ 11 ၼႆႉ လႆႈႁူႉဝႃႈ မီးၵူၼ်းတၢႆတင်းမူတ်း 44 ၵေႃႉလႄႈ မီးၵူၼ်းၸိူဝ်းတိုၵ်ႉတိတ်းၶမ်ဝႆႉ ပဵၼ်ႁိုဝ်တၢႆႁိုဝ်ပႆႇႁူႉ ဢမ်ႇယွမ်း 200 ၵေႃႉပၢႆပၢႆဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆ။ တွၼ်ႈတႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၾၢၵ်ႇပီႈၼွင်ႉၶဝ် ၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶႃႈသေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ် ၶလိပ်ႉႁူဝ်ၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။